ဢၼ်ၼႆႉ တူဝ်ႁၢင်ႈၵေႃႈဢမ်ႇႁူႉၶႃႈၼႃႇ။ ၽႂ်ႁူႉၸၵ်းၽွင်ႈၼႆၶႃႈၼေႃႈ ပီႈလုင်း။ မၼ်းဢွၵ်ႇၶႆႇၵႆႇသႂ်ႇၶေႃႈၼႂ်းသူပ်းမၼ်းၼႃႇ တူဝ် ဢဝ်ၶွၼ်ႇၸွၵ်းတူပ်ႇ တူပ်ႇသႂ်ႇၵူၼ်းၼႆႉ တေထူဝ်းၼၼ်ႉ ပီႈလုင်း။ ဢူၺ်း ႁၢင်ႈၵေႃႈဢမ်ႇႁူႉၶႃႈၼႃႇ။ ပႃလုၵ်ႈၵေႃႈဢမ်ႇၸႂ်ႈၶႃႈၼႃႇ ၵေႃႉႁူဝ်ယႂ်ႇယႂ်ႇၼေႃႈ။ တူဝ်ၵႄႇၵေႃႈဢမ်ႇၸႂ်ႈၶႃႈၼႃႇ တူဝ်ယႂ်ႇႁႅင်းၼၼ်ႉ လုၵ်ႈၵတ်းတူမ်ႈၼမ်ႉမႆႈၶႃႈၼႃႇ။ တူဝ်လႅၼ်ၵေႃႈဢမ်ႇၸႂ်ႈ တူဝ်ငိုၼ်းတူဝ်ထွင်းၵေႃႈဢမ်ႇၸႂ်ႈ။ ပီႈလုင်း မၼ်းၵေႃႈၶုပ်ႉ တူဝ်ႁႅင်းၶဝ်ဢႃႈ တူဝ်လုၵ်ႈတူဝ်ယႂ်ႇဝႆႉၶႃႈၼၼ်ႉၼႃႇ တူဝ်လုၵ်ႈ တူဝ် ပီႈလုင်း မႃးတႅပ်း ပဵၼ်ပုတ်းပဵၼ်ၼိုင်ႈ မိူၼ်ပႃလုၵ်ႈၵေႃႈ လူဝ်ႇလူဝ်ႇၶႃႈၼႃႇ။ ပီႈၼွင်ႉ ဢဝ်မႃးဢုပ်ႇသႂ်ႇ ၵိရိယႃႇယၢင်ႇယိင်ႈ ဢမ်ႇႁူႉၼေႃႈ။ ၼႂ်းတၢင်းမိူင်းၶႄႇၶႃႈၼႃႇ ၶလိပ်ႉတၢင်းမိူင်းၶႄႇၼေႃႈ။ တူၺ်းၶႃႈၼေႃႈ။ တူဝ်ႁႅင်းၵေႃႈဢမ်ႇႁူႉၼေႃႈ မိူၼ်ပႃလုၵ်ႈၶႃႈၼႃႇ တူၺ်း။ မၼ်းယၢင်ႇယၢင်ႇၼႃႇ။